ၼႆႉ ၸဵမ်ၵေႃႈလႄႈ မီးသူဢၼ်ၼႆႉၵေႃႈ ၸဵမ်မိူဝ်ႈသၢႆသႃႇ ပဵၼ်ၵႂႃႇၵူၼ်းႁူၼ်မႃးယဝ်ႉ ဢဝ်ၽႃႈတုင်ႇၽႃႈလႅဝ် ပီႈဢၢပ်ႈပၼ်တီႈၼႂ်းၵႄႈမိုဝ်းပီႈ ပၼ်လဵင်ႉဝူဝ်းလဵင်ႉၵႂၢႆး ပီႈပဵၼ်ၵေႃႉၸၢႆးဢသႃႇၼီႇမၼ်းယႃႇ ႁဵတ်းၸိူင်ႉႁိုဝ်ၼိုင်ႈၸၢႆးပီႈၵုမ်ႇၵႂႃႇ လၢင်ႉႁႆႈလၢင်ႉ သွၼ်လႃႈပီႈဝႃႈ ပီႈဝႃႈၼေႃႈ။ တႄႉလႄႈ ႁဵတ်းႁိုဝ်လႃႇ မိူဝ်ႈလဵဝ်ၼႆႉ ပီႈၸဝ်ႈဢမ်ႇႁူႉလိၵ်ႈလၢႆးပၢႆး ပီႈဝႃႈ ပီႈဢမ်ႇမေႃပိၺ်ႇၺႃႇသလႃႇထႃႇ ပီႈတေႁၢင်ႈပၢၵ်ႇဢႃႇတၢင်ႇယၢၼ် ဢွၵ်ႇဝၢၼ်ႈမိူင်းမႃးၵေႃႈ ၸၢႆးပီႈႁူႉ ႁူႉတၢင်းၶဝ်ႈ ႁူႉတၢင်းဢွၵ်ႇ ဢၢႆဝႃႈႁဝ်း ဢၢႆ သမ်ႉၼင်ႇၶမ်းဢၼ်ဢၢႆၵေႃႈသူ ႁမ်ႉပေႃးၶႂ်ႈမိူဝ်းလႄႈ ပျၢင်ႇမႃးၵၼ်ထႃႈၵူဝ် သမ်ႉၼင်ႇၶိတ်းၼင်ႇတူဝ်တၢႆ ဢၢႆဝႃႈႁဝ်း ဢၢႆ။ ပၢၼ်ၵၢပ်ႈယၢမ်းတေႃႈလဵဝ်ၼႆႉၼေႃႈ သူၸဵပ်းသူၵၢင်ႉ ဝႃႈၼႆၵေႃႈၼေႃႈ ပိူၼ်ႈမႃးလႄႇသွၼ်လဵပ်ႈႁဵၼ်း ၸႃႉပဵၼ်လုၵ်ႈယိင်းလုၵ်ႈၸၢႆး ဝႃႈၼႆၵေႃႈ ဢေႃႈ မႄႈၽႃၽၢင်ႁဝ်းၵေႃႈ ဢမ်ႇပွႆႇ ၵူဝ်သဵင်ႈငိုၼ်းသဵင်ႈတွင်း မိူဝ်ႈၽွင်းတေႃႈလဵဝ်ၼႆႉ ပၼ်လုၵ်ႈလၢႆးဢွၼ်ႇ ပၼ်လုၵ်ႈလၢႆးဢွၼ်ႇႁဝ်းလႄႈ တႃႇယွၼ်းသႃႇ ၵႂၢင်ႈမႃးဝႃႈ။ လူဝ်ႇၼေႃႈ ၵႃႈပၢၼ်ၵေႃႈလႅဝ်ၼႆႉၼေႃႈ ပိူၼ်ႈၶိုၼ်းၼႃႈ ၶႆႈၶိုၼ်းၼႃႈ လွင်ႈဢၼ်လွင်ႈသိူင်ႇလွင်ႈပိုၼ်းယဝ်ႉမႃးၼႃႇယႃႇ လူဝ်ႇၼေႃႈ ပီႈသၢႆသၼ်တီႈမႃး ၼေႃႈ သူၵေႃႈႁူႉလူၺ်ႈလၢႆ ၼႆႉဢၼ်မိူဝ်ႈသူလဵင်ႉၼႆႉၵေႃႈ ႁႃလဵင်ႉဝူဝ်းလဵင်ႉၵႂၢႆး ၸႃႉၸဵမ်မႄႈပၼ်ပေႃႈ ပၼ်မႄႈသူဝႃႈၼႆၵေႃႈၼေႃႈ ၼႆႉဢမ်ႇပွႆႇပၼ်ၵေႃႉၸၢႆးဢႃႇၸႃႇၼီႇ ၸဵမ်ၵေႃႉယိင်းၵေႃႉၸၢႆး လႄႇႁဵတ်းႁႆႈႁဵတ်းၼႃးသူၼ်ၼႃႇ ပၼ်ပျႃးၶၢမ်ႇသွၼ် ၽႃႉသွၼ်ၽူၼ်ၼေႃႈပီႈ ၼေႃႈပီႈၼေႃႈ။ လႄႈ လႄႈ တွၼ်ႈတႃႇသူတေႁဝ်းတေၶိုၼ်းထွႆပွႆႇၵွၼ်ႇၵႂႃႇ ဢမ်ႇလပ်းၵႂႃႇၵႂၢင်ႈ ဢမ်ႇႁၢင်ႈၵႂႃႇယၢဝ်း ႁဝ်းတမ်ႇၶဝ်ႈၸႂ်ၶဝ်ႈၶေႃးသူ။ ယဝ်ႉၵေႃႈ ပီႈဢမ်ႇႁူႉလိၵ်ႈႁူႉလၢႆးၼႆႉ သၢမ်ၶမ်းတႄႇႁဵတ်းၸဝ်ႈႁဵတ်းၶူဝ်ၼႆႉ တႃႇတေမၢၵ်ႇၸႃ ဝိၼ်းၵႂၢင်ႈတူၺ်းၵႆၼႆႉ ၼွင်ႉလီလႆႈၸႂ်ယႂ်ႇႁၢင်ႈၶႃႈၼေႃႈ။ ၼွင်ႉတေလၢတ်ႈၶေႃႈႁိုၼ်ၸိူဝ်း သႃႇၸိူဝ်းပီႈမီးပိင်ႇၺႃႇၺၢၼ်ႇ ႁၼ်ၼမ်ႉၵွၼ်ႇ မိူဝ်ႈၵိၼ်မိူဝ်ႈၼွၼ်း ႁႂ်ႈမီးၸၢတ်ႈမီးသဵင်ႈဢွၼ်ႇ ၸွႆႈပေႃးလႆႈမိူဝ်ႈဢုၼ်ႇဢူင်လႄႈ ၸဝ်ႈလႄႈၶေႃး ၼွင်ႉၶျေႃးလၢတ်ႈၸူးပိင်ႇၺႃႇၺၢၼ်ႇ ႁၼ်ၼမ်ႉတၢင်းမီး ၸႂ်မိူၵ်ႈၸႂ်ယွင်ႇ လၢတ်ႈႁႃထွင်ႇၵႂၢႆႇၵႂၢႆႇ ၸူးၸႂ်သဝ်းၸႂ်သႅဝ်း ထၢမ်ႁႃလႅဝ်လွၼ်ႉလွၼ်ႉ ၸူးၸႂ်ပုတ်းၸႂ်ၶၢတ်ႇ ၵႂၢႆႇၶႂ်ႈပၢတ်ႇၶႂ်ႈထိုဝ် ၸူးၸႂ်ႁၢဝ်ၸႂ်ၵျၢမ်း ယၢမ်းလႂ်ၵေႃႈထၢမ်တႅၼ်း ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်ႉ တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး ၵျၢင်ႉလီၵမ်လီ ဝူၼ်ႉလီ ႁဵတ်းလီ လၢတ်ႈလီ သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ တီႈပဵၼ်ၽွၼ်းလီ တေႃႇၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ သေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵုမ်ႇဢၼ်ၼိုင်ႈ မီးယူႇတီႈၼႂ်းၸႂ် ၸွင်ႇဝႆႉလႄႈ မၼ်းဢမ်ႇႁၢႆတၢင်းလႂ် ထိုင်ၸႂ်ဝုၼ်ႇၶွၵ်ႈၶိုၼ်း ၼမ်ႉတႃၽႂ် ဢူဝ်း ၼမ်ႉမဝ်းသႂ် ပေႃးမႂ်းႁူႉ ဢမ်ႇလူဝ်ႇလၢတ်ႈမွၵ်ႇၽႂ် ၼွင်ႉပီႈတၢမ်ၸႂ် ႁိမ်းၼမ်ႉၵီႈသႂ် ၵႆႉလႆႈမိူဝ်းၽႅဝ်လႄႈ လႄႈႁၵ်ႉပႅင်းၵၼ် တၢင်းႁၵ်ႉပႆႇပႃးသဵင်ႈသုတ်းပၢၼ် ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ်။ ဢၼ်ၼိုင်ႈ မီးဝႆႉၼင်ႇၼၼ်။ ဢမ်ႇယုမ်ႇၼႆၵေႃႈ တိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၵျႃႉၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းတေၸႂ်ၸၢင်ႈတေႃႇပၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ပၼ် ၵႅပ်ႉၼိုင်ႈမႃးႁၼ် ၸႂ်လႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ် လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈ မီးဝႆႉၼင်ႇၼၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ပုၸဝ်ႈၵူႈပႃႈ ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းၾဵတ်ႉပုၵ်ႉ တႆးထႆးၵေႃႈယဝ်ႉ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းတိတ်းတၢမ်းၸွမ်းၵၼ်ဝႆႉ ယႂ်ႇယႂ်ႇၼမ်ၼမ်။ ဝၢႆးသေသုတ်းသဵင်ႈ လိူၼ်ႁူၺ်ႇတီႈ 12 ပီသႃႇသၼႃႇ 2567 ဝႃႇၼႆႉၵေႃႈ မွင်တီႈမွင်တၢင်း ႁူင်းပွႆႇသဵင်ပိူၼ်ႈၵေႃႈ တေပိၵ်ႉ တေဢိုတ်း တေၵိုတ်း တေလိုဝ်ႈ တေၵိုတ်းလႄႈ မွင်တီႈမွင်တၢင်း ႁဝ်းၶႃႈၵေႃႈ တေလႅၵ်ႈလၢႆႈလႅင်း လႅင်းလႂ်တီႈယူႇၸွမ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မီးတၢင်းသိုဝ်ႈယူဝ်းတေႃႇၵၼ်ယူႇၵေႃႈ ႁဝ်းၶႃႈၵေႃႈ ယူႇၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၵူၺ်းၼႃႇဝႃႈ တၢင်းၾဵတ်ႉပုၵ်ႉလႄႈ တၢင်းယူႇထုပ်ႉၼၼ်ႉ ထွမ်ႇလႆႈယူႇတႃႇသေႇ ယႃႇပေလိုမ်းၶႃႈ။ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၶႃႈ ႁႂ်ႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မဝ်ႇၵႃႇ ၸိူဝ်းၸႃႉမီးတၢင်းၵဵဝ်ႇ ၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇ ဢၢင်ႇၶၢဝ်မႃး ၵူဝ်းၵႂၢႆႇတႆး မိူဝ်ႈၼႆႉတႆႈဢဝ်ၶိုၼ်း၊ မိူဝ်ႈဝႃးလိူၼ်ၸဵင်လပ်းတႆႈပႅတ်ႈ၊ မိူဝ်ႈၼႆႉလိူၼ်ၵမ်မႂ်ႇ 1 ၶမ်ႈတႆႈဢဝ်၊ မိူဝ်ႈၼႆႉဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပၢႆပေႃးၸိူဝ်းၸႃႉ ဢဵၼ်ဢၼ်တီႈတေတႆႈ ဝႆႈၽြႃးၶၢမ်ႈပီ တႆႈတဵၼ်းၼၢင်းၽိူၵ်ႇ ဢၢင်ႇၶၢဝ် ၶၢမ်ႈပီသႃႇသၼႃႇ ၶၢမ်ႈပီဢင်းၵိတ်ႉၵႂႃႇ တေယဵပ်ႇယၢင်ႈၶဝ်ႈၵႂႃႇၼႂ်း 2568 ဝႃႇ 2025 ၶွင်ပီဢင်းၵိတ်ႉ။ ၼင်ႇႁိုဝ်ၽွၼ်းလီ တီႈႁဝ်းၶႃႈလႆႈႁဵတ်းဢၢင်ႈသၢင်ႈပွင်မႃး ၼင်ႇႁိုဝ်ၽွၼ်းလီ တီႈပဵၼ်မင်ႇၵလႃႇ တီႈႁဝ်းၶႃႈလႆႈပူႇၸေႃႇၵူဝ်းၵႂၢႆႇတႆႈ သူးတွင်းတိူင်းဢဝ် ၼႂ်းဝၼ်းမိူဝ်ႈၼႆႉ ၼင်ႇႁိုဝ်တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇ လီလွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တၢင်းယူႇလီမၢၵ်ႈမီး ၵၢမ်ႇၸႃႇတႃႇဝႃႇသၼႃႇ တီႈႁိူဝ်ႈႁိူင်းပိူင်းသႂ် ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမၢၵ်ႈမီး တိူဝ်းတွၼ်းၶၢမ်ႈၵႂႃႇပီတေမႃး ဢၼ်ဝႃႈၼၼ်ႉ မိူဝ်ႈၽုၵ်ႈၼႆႉ သူးတွင်းတိူင်းၶႃႈ။ မိူဝ်ႈၽုၵ်ႈၼႆႉ တႆႈၵၢင်ၶမ်ႈၵၼ်ၶႃႈၼေႃႈ။ မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တႄႇၸႃႉ ၽႂ်ၸပ်းတဵၼ်းတႆႈလႆႈ 7 မူင်း 9 မိၼိတ်ႉၵၢင်ၶမ်ႈ၊ 8 မူင်း 9 မိၼိတ်ႉၵၢင်ၶမ်ႈ၊ 9 မူင်း 9 မိၼိတ်ႉၵၢင်ၶမ်ႈ၊ 10 မူင်း 9 မိၼိတ်ႉၵၢင်ၶမ်ႈ၊ 11 မူင်း 9 မိၼိတ်ႉၵၢင်ၶမ်ႈ ၵၢင်ၶိုၼ်းၼၼ်ႉ လႆႈၶႃႈ။ တဵၼ်းၵေႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇ ၵႂႃႇသုတ်းသဵင်ႈ ၼႂ်းၽွင်းယၢမ်း ယဵပ်ႇယၢင်ႈၶဝ်ႈၵႂႃႇၼႂ်းပီသႃႇသၼႃႇ 2568 ဝႃႇယဝ်ႉ။ ၽွၼ်းလီ တီႈမင်ႇၵလႃႇလီ မင်ႇၵလႃႇမႅတ်ႉ တႃႇၼ သီႇလ ၽႃႇဝၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇထႅင်ႈ ပီတေမႃး 365 ဝၼ်း လိူၼ်တင်း 12 ႁူၺ်ႇ ၼင်ႇႁိုဝ်ႁဝ်းၶႃႈ တေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ တၢင်းၸိုၼ်ႈသႃႇ တၢင်းသႃႇယႃႇသိူဝ်းၸႂ် မိူဝ်ႈလႂ်တုၵ်ႉၶၼၼ်ႉ ႁႂ်ႈဢေႇ တၢင်းတီႈတၢင်းတၢင်း သုၶၶျၢမ်းသႃႇ တၢင်းယူႇလီမၢၵ်ႈမီး တေလႆႈၼမ်သေတၢင်းတုၵ်ႉၶယၢပ်ႇၵိၼ်း ပၢၼ်ပဵၼ်ၵူၼ်း ပိူၼ်ႈလႄႇၵၼ်တႆႈ ဝႆႈၽြႃးၶၢမ်ႈပီပႃး ၵူႈပီပီ ၼႂ်းၽွင်းယၢမ်းလႅၵ်ႈလၢႆႈပီသႃႇသၼႃႇ။ ပေႃးၸိူင်ႉၼင်ႇၼၼ် သြႃႇတၵႃႇ သြႃႇတပႄးတပၢၼ်း တေလႆႈၶုပ်ႉၵၢၼ်ႉဝၢၼ်ႈဝႆႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပႃႈလႂ်ၽိတ်ႈပၢင်း ပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ မႃးၵူႈၵႆႇတႆႈ မိူဝ်ႈၽုၵ်ႈၼႆႉ ဢမ်ႇလီၵၢတ်ႇလီၵျႃႉ တႃႇပီႈၼွင်ႉႁဝ်းၶႃႈ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႄႇ တႆႈပၼ်တူဝ်ႁဝ်း ၼႃႈႁိူၼ်းႁဝ်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းလႆႈဝဵၼ်ႇဝၢႆႇ ၼပ်ႉယမ်ပုၵ်ႈၸေႃႇၵူႈၵႆႇယဝ်ႉ ႁဝ်းၶႃႈၵေႃႈ တေဢမ်ႇလႆႈလူႉလႆႈသုမ်းမိူၼ်ၼင်ႇပိူၼ်ႈ ၸိူဝ်းၸႃႉဝႃႇသၼႃႇပိူၼ်ႈဢမ်ႇထိုၵ်ႈ ၵုသူဝ်ႇပိူၼ်ႈဢမ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶႂ်ႈပုၵ်ႈၸေႃႇၵူႈၵႆႇတၢၼ်ႇလႂ်သေတႃႉၼႆၵေႃႈ မွင်ၵေႃႉၵေႃႈဢမ်ႇလႆႈၵူႈၵႆႇတႆႈ ၵွပ်ႈပိူဝ်ႈဝႃႈ ဢလၢင်းၵုသူဝ်ႇၵဝ်ႇ ဝႃႇသၼႃႇဢမ်ႇပႆႇထိုၵ်ႈ ယႃႇပေၸႂ်လဵၵ်ႉၼေႃႈ ၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ ဝၢႆးပွႆးမႃး ၸွင်ႇႁၼ်ၶႃႈ လႆႈလူႉလႆႈသုမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပေႃးလႆႈပႅတ်ႈၵၼ် လႆႈပဵၼ်ႁၢင်ႉပဵၼ်မၢႆႈ လႆႈတႅၵ်ႇယၢႆႈတေႃႇၵၼ် ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်း သိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီသႃႇသၼႃႇမႂ်ႇၼႆၵေႃႈ ၶႅၼ်းတေႃႈႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တၢင်းႁၵ်ႉတၢင်းပႅင်း တီႈယၢမ်ႈမီးတေႃႇၵၼ် တၢင်းမဵတ်ႉတႃႇဢီးလူ တီႈယၢမ်ႈမီးတေႃႇၵၼ်ၵေႃႈ ႁႂ်ႈမၼ်းၼမ်တွၼ်းၵႂႃႇၼႃႈသေလႄႈ ၸိူဝ်းၸႃႉယၢမ်ႈလႆႈၽိတ်းပိူင်ႁိုင်ၵိူင်းမိူၵ်ႈလိူင်ႇတေႃႇၵၼ် မၢပ်ႇမႂ် ငိတ်ႈဢဝ်ၶွင်ၵၼ်ၼႆ ၸႃႉၸိူဝ်းၼႆႉ ပီႈလႄႈၼွင်ႉ ၼွင်ႉလႄႈပီႈ ၽူဝ်မေး ပေႃႈမႄႈလုၵ်ႈၵၼ် ၸႃႉၸိူဝ်းၼႆႉ ၶႅၼ်းတေႃႈပူတ်းဝၢင်းၶႂၢင်း ပွႆႇဝၢင်းၶႂၢင်းၽႃႇပၼ်ၵၼ်သေလႄႈ ပီသႃႇသၼႃႇမႂ်ႇ ၶႅၼ်းတေႃႈ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ပီႈလႄႈၼွင်ႉ ၼွင်ႉလႄႈပီႈၵေႃႈ မႃးတၢၼ်ႇပဵၼ်ပီႈပဵၼ်ၼွင်ႉတေႃႇၵၼ် ၽူဝ်မေးၵေႃႈ ယၢမ်ႈမိူၵ်ႈလိူင်ႇတေႃႇၵၼ် ပေႉၵိၼ်ၵၼ် သိူင်ႇသိမ်းၵိၼ်တေႃႇၵၼ် ၸႃႉၸိူဝ်းၼႆႉၵေႃႈ ႁႂ်ႈမီးတၢင်းမဵတ်ႉတႃႇတေႃႇၵၼ် ၸွႆႈၵၼ်ၶိုင်ပွင် ႁဵတ်းဢၢင်ႈသၢင်ႈပွင် တေပဵၼ်ပုၼ်ႈၽွၼ်းလီ တႃႇႁဝ်းတေလႆႈၵီႈလိတ်ႈၵႄႈၶႆမူၼ်ႉမႄး ၵျၢင်ႉယွၵ်ႇၵေႃႈယဝ်ႉ ၵျၢင်ႉလီၵေႃႈယဝ်ႉ ႁဝ်းပဵၼ်ၵူၼ်းၶီႈၶၢၼ်ႉၶီႈဢိူၼ်ၵေႃႈယဝ်ႉ ဢမ်ႇမီးတၢင်းႁတ်းႁၢၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ၵၢၼ်လႅၵ်ႈလၢႆႈပီသႃႇသၼႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇပီႈၼွင်ႉတႆးႁဝ်း တေလႆႈၵီႈလိတ်ႈၵႄႈၶႆမူၼ်ႉမႄး ပဵၼ်ၼင်ႇၼႆၶႃႈၼေႃႈ။ ၽူဝ်မေးႁၵ်ႉၵၼ်ယူႇယဝ်ႉၵေႃႈ ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်းသေလႄႈ တေႃႇပေႃးလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေးၼၼ်ႉ လႆႈႁဵတ်းႁၢင်ႈသၢင်ႈၵၢၼ်လီ ၵွင်းမူးၵုသူဝ်ႇ လႆႈၵမ်ႉထွၵ်ႈတေႃႇသႃႇသၼႃႇ တႃႇတီႈလႆႈပဵၼ်တၵႃႇလီတၵႃႇမျၢတ်ႈ ဢၼ်ဝႃႈၼၼ်ႉၵေႃႈ ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ် ၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တႄႇငဝ်းၶၢဝ်းၼႃႈလီ ၵွင်းမွင်းယၢမ်းမႃးၵေႃႈ လႆႈယိၼ်းၼမ်ႉၵႂၢမ်း ၼၢင်းၸၢမ်ၶမ်း ပီႈၼွင်ႉႁဝ်းၶႃႈၼေႃႈ လေႃႇမူၼ်ႈတူၼ်ႈၸႂ်ပၼ်သဵင်ၵွင်မွင်း ပိူၼ်ႈႁႆႈၵၼ်ၼႂ်းပၢင်ပွႆး ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄး ၵႂႃႇတူၵ်းသူး ၵႂႃႇၶျႃႉသူး ပွႆးသၢင်ႇလွင်း ပွႆးမင်ႇၵလႃႇ ၵူပ်ႉၵူႈ လဵပ်ႈသွမ်းတေႃႇ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးပွတ်းၸၢၼ်း လႄႇၵၼ်ၼမ်ၼႃႇ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ဢပုမ်ႇဢၼ်ၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ လေႃႇမူၼ်ႈတူၼ်ႈၸႂ် ၽွင်းယၢမ်း တေယဵပ်ႇယၢင်ႈၶဝ်ႈမႃး သူင်ႇပီသႃႇသၼႃႇၵဝ်ႇ ႁူမ်ၸူမ်းႁပ်ႉတွၼ်ႈပီသႃႇသၼႃႇမႂ်ႇ ႁႂ်ႈပီႈၼွင်ႉႁဝ်းၶႃႈ လႆႈဢၼ်ၼႆႉၵၼ်ဢိတ်းၼိုင်ႈၶႃႈ။ ပိုတ်ႇၽုၺ်ႇပၼ်ၵႂၢမ်းတီႈမၼ်းၽႂ်းပၼ်ဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်တၼင်းလႃး ဝၼ်းၸၼ်ထီႉ 30 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃးပဵၼ်လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီၸေးၼမ်လိူင်ၵိုၼ်းၵႂႃႇၼႃႈ သုတ်းတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶၢမ်ႈမိူဝ်ႈၼႆႉၼေႃႈ။ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီးႁဝ်းဝႃႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ တေၼမ်လိူင်တွၼ်းၵႂႃႇၼႃႈ သုတ်းတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ဝၼ်းမိူဝ်ႈၼႆႉ လိူၼ်ၵမ် ပွင်ႇဝႃႈပဵၼ်လိူၼ်ႁူဝ်ထီႉ 2 ပီႈၼွင်ႉတႆးႁဝ်း ပဵၼ်လိူၼ်ၵူပ်ႉၶႃႈ။ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ် တႃႇဝုၼ်ႇပုၼ်ႈၽွၼ်း ပဵၼ်သြႃႇသမ်ႇမႃႇသင်ႇၶႃႇရႁၢၼ်း သြႃႇတေႃႇၸဝ်ႈၵေႃႈယဝ်ႉ ႁဝ်းပဵၼ်ၵူၼ်းလမ်ယူႇၼႂ်းလူၵ်ႈလေႃးၵီႇယၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေလႄႇၵၼ် ၶဝ်ႈၵမ်ႇမထၢၼ်းဝႃႈ ႁဵတ်းပွႆးပၢင်ဝၢတ်ႈဝႃႈ သြႃႇသမ်ႇမႃႇ ၼႂ်းဝၢၼ်ႈၼႂ်းၼႃး ၼိူဝ်ၵၢၼ်ႇၼိူဝ်ၵျွင်း ပႃးၵၼ်ၵႂႃႇၵျွတ်ႈဢဝ် ၽီလူး ၽီၽၢႆး ၽီႁၢႆႉ ၽီႁူၺ်ႈ ၽီလွႆ ၸိူဝ်းၸႃႉၵျွင်းႁၢမ်း ဝၢၼ်ႈႁၢမ်း ပႃႇႁဵဝ်ႈႁၢမ်း ၸႃႉၸိူဝ်းၼႆႉ ၼင်ႇႁိုဝ်တေလႆႈဢဝ်ၽီၸႃႉၸိူဝ်းၼႆႉ လႆႈသူင်ႇၵႂႃႇၵိူတ်ႇတၢင်းၼႃႈ မႅတ်ႉတႃႇမင်ႇၵလႃႇ ပဵၼ်သႅင်ၽႆးထွင်ႇပိူင်းပၼ် ဢဝ်ၶေႃႈဢေႃးဝႃႇတတြႃး ၵႂႃႇၵျူဝ်းၵႂႃႇသုၵ်ႉၵႂႃႇလွတ်ႈ ၼႂ်းပႃႇႁဵဝ်ႈပႃႇၵမ် ၼႂ်းၵျွင်းႁၢမ်း ဝၢၼ်ႈႁၢမ်း မွင်ပွၵ်ႉပဵၼ်တပ်ႉႁၢမ်း ၵူၼ်းတၢႆၵၼ်ပဵၼ်ပၢၵ်ႇပၢၵ်ႇၵေႃႈမီး ၸႃႉၸိူဝ်းၼႆႉ။ ပေႃးဢမ်ႇၵႂႃႇၵျၢတ်ႈဢဝ်ၶဝ် ၶဝ်ၵေႃႈပၼ်ႇၵႂႃႇပၼ်ႇမႃး ပဵၼ်ၽီမိူၵ်ႈၽီလိူင်ႇယူႇ ၸိူဝ်းၼၼ်ႉတိၵ်းတိၵ်းၼႆလႄႈ ၶိူဝ်းတႆးႁဝ်း ပေႃးလိူၼ်ႁူၺ်ႇတီႈသွင် ပိူၼ်ႈႁွင်ႉဝႃႈလိူၼ်ၵမ် ႁႂ်ႈၵျၢင်ႉလီၵမ်လီ သၢင်ႈပႃႇရမီႇ တူဝ်ၽႂ်ၸႂ်မၼ်း တႃႇပၢၼ်ၵူၼ်းႁဝ်း တေလႆႈၵႄႈလိတ်ႈၵႄႈၶႆမူၼ်ႉမႄး ပိူၼ်ႈထိုင်ႁွင်ႉဝႃႈလိူၼ်ၵမ်။ လိူၼ်ၵမ်ပွင်ႇဝႃႈလိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်း။ ၵူၺ်းၼႃႇဝႃႈ လိူၼ်ၵမ် ပိူၼ်ႈဢမ်ႇလႄႉၵၼ်ၼေႃႈ။ ပႅၵ်ႇသမ်ႉဝႃႈ ပဵၼ်လိူၼ်ႁူၺ်ႇတီႈသွင် လိူၼ်ၵူပ်ႉသေတႃႉၼႆၵေႃႈ ပိူၼ်ႈဢမ်ႇလႄႉၵၼ် ႁဵတ်းပွႆးပၢင်ၶႅၵ်ႇ တီႈၼႃႈႁိူၼ်း သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇတေႃႉ ၶူဝ်းလဵင်းယူႇၵိၼ်ၵၼ် တႅပ်းတတ်းၸႂ် ပဵၼ်ၽူဝ်ပဵၼ်မေး ပိူၼ်ႈဢမ်ႇလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၸႃႉၸိူဝ်းၼႆႉၵေႃႈ ဢမ်ႇလႄႉ။ ၵူၺ်းၼႃႇ သိုဝ်ႉလူတ်ႉလႃးၵႃးၶီႇဝႃႈ သိုဝ်ႉၶၢႆတီႈလိၼ်ဝႃႈ ၸႃႉၸိူဝ်းၼႆႉ လႆႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်လိူၼ်ၵမ်။ ၵူၺ်းၼႃႇဝႃႈ ပေႃးၼႂ်းမိူင်းထႆးၼေႃႈ ပီႈၼွင်ႉတႆးႁဝ်း မွင်ၵေႃႉၵေႃႈ လႆႈၵႂႃႇပဵၼ်ၶူၺ် ၶိုၼ်ႈၶူၺ်ၶွင်ပီႈၼွင်ႉၵူၼ်းမိူင်းၵူၼ်းယူၼ်း၊ မွင်ၵေႃႉလႆႈၵႂႃႇၶိုၼ်ႈပႂ်ႉ ပီႈၼွင်ႉၵူၼ်းထႆး ၵူၼ်းယူၼ်း ၵူၼ်းမိူင်း ၸႃႉၸိူဝ်းၼႆႉ ပိူၼ်ႈတေပဵၼ်လိူၼ်သီႇၶႃႈ။ လိူၼ်ပိူၼ်ႈမၼ်းၽႂ်းသေႁဝ်းသွင်လိူၼ်။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်ၵမ်လိူၼ်သွင်၊ လိူၼ်ပီႈၼွင်ႉၵူၼ်းမိူင်းၵူၼ်းယူၼ်း ပိူၼ်ႈပဵၼ်လိူၼ်သီႇ။ လိူၼ်သီႇ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႉၵၼ်ႁဵတ်းႁႅၵ်ႈၼႆလႄႈ ပေႃးၸိူင်ႉၼင်ႇၼၼ် ႁဝ်းၵေႃႈႁူႉၸၵ်းၸႅတ်ႈၸေး ဝူၼ်ႉႁႂ်ႈလီလီၶႃႈ။ ပိူၼ်ႈတေဢဝ်တၢင်းထုင်းပိူၼ်ႈ ႁဝ်းၵေႃႈႁဵတ်းၸွမ်းပိူၼ်ႈၼၼ်ႉၼေႃႈ။ ၵူၺ်းၼႃႇဝႃႈ ႁဝ်းၼႆႉ ႁဝ်းၼပ်ႉယမ်ဢဝ်တၢင်းထုင်းတႆး ႁဝ်းၵေႃႈၼပ်ႉယမ်ဢဝ်တၢင်းထုင်းတႆးႁဝ်း လိူၼ်ၵမ်ပိူၼ်ႈလႄႉၵၼ် ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သပ်းလႅင်းၼႄပၼ်ၼင်ႇၼႆ ႁႂ်ႈပီႈၼွင်ႉႁဝ်းၶႃႈ မေႃၶျေႃးယွမ်းယူႇလူၺ်ႈၵၼ်လႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၵမ် ပဵၼ်လိူၼ်ႁူၺ်ႇတီႈသွင် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈၵိုၵ်းလူၺ်ႈၵၢၼ်သႃႇသၼႃႇ တႃႇႁဝ်းတေၵမ်ႉထွၵ်ႈတေႃႇသႃႇသၼႃႇ သင်ႇၶႃႇရႁၢၼ်း ယူႇၼိူဝ်ၵၢၼ်ၼိူဝ်ၵျွင်း ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉဢဝ် ဢေႃးဝႃႇတတြႃး မႃးပျႃးၼႄပၼ်တၵႃႇ မႃးဢုပ်ႉပိူင်ႇမႅတ်ႉတႃႇ မုင်းငမ်းပၼ်တၵႃႇ ၵူၼ်းဝၢၼ်ႈၵူၼ်းၼႃး။ ပိူၼ်ႈမီးပွႆးပၢင်ဝၢတ်ႈယဝ်ႉ ပၢႆပေႃးပိူၼ်ႈတေလူႇၶဝ်ႈမႂ်ႇၼမ်ႉမႂ်ႇ ပိူၼ်ႈႁွင်ႉဝႃႈ လူႇၶဝ်ႈပုၵ်း ၶဝ်ႈပုၵ်း ၵွပ်ႈႁဵတ်းသင် ၶဝ်ႈပုၵ်းဢႃႈ ပုၵ်းၵေႃႈပွင်ႇဝႃႈ ပုၵ်းႁႂ်ႈလုၵ်ႈလၢင်းၼႆႉ တိုၼ်ႇတဵမ်ၸဝ်ႉ ပီႈၼွင်ႉႁဝ်းၶႃႈ။ ၵူၼ်းတေႁဵတ်းၶဝ်ႈပုၵ်းၼႆႉ ၶဝ်ႈတမ်ငႃးၼႆႉ ၸႃႉၸိူဝ်းၼႆႉလႆႈ ပိူၼ်ႈတေလႆႈလုၵ်ႉတဵမ်ၸဝ်ႉ ဢမ်ႇၸႂ်ႈဝႃႈ တေႁဵတ်းၶဝ်ႈပုၵ်းၶဝ်ႈတမ်ငႃး 8 မူင်းၵေႃႈဢမ်ႇပႆႇလုၵ်ႉ 9 မူင်းၵေႃႈဢမ်ႇပႆႇလုၵ်ႉ ဢမ်ႇလႆႈၵိၼ်ၼေႃႈ ပီႈၼွင်ႉႁဝ်းၶႃႈ မၼ်းဢမ်ႇလီၵိၼ်ၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈလုၵ်ႉတဵမ်မိူဝ်ႈ 3 မူင်းၵၢင်ၼႂ် ၵႆႇၶၼ်ယဝ်ႉၼႆ 4 မူင်း 5 မူင်း ႁႃလူဝ်ႇလူဝ်ႇ 6 မူင်း ၸႃႉၸိူဝ်းၼႆႉ ပိူၼ်ႈၵေႃႈမႃးတႄႇပၢင်ၼမ်ႉၼဵင်ႈ ပၢင်ၼမ်ႉၼဵင်ႈၸဵမ်ဢႃႈ ပၢင်ၼမ်ႉၼဵင်ႈၶူမ်ဢႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈၸီႇၶဝ်ႈပုၵ်း ၵိၼ်ၶဝ်ႈပုၵ်းၶဝ်ႈတမ်ငႃးၵၼ်ၼၼ်ႉ ပိူၼ်ႈထိုင်ႁွင်ႉဝႃႈၶဝ်ႈပုၵ်း။ ပုၵ်းၵေႃႈပွင်ႇဝႃႈ ပုၵ်းဢဝ်လုၵ်ႈလၢင်းလုၵ်ႈလၢၼ် ႁႂ်ႈတိုၼ်ႇၶိုၼ်ႈမႃးၵိၼ် ၼႆႉ ၸေႇတၼႃႇၶွင်ပူႇၶွင်ၼၢႆး ၶွင်ပေႃႈၶွင်မႄႈ ၶွင်ၽူႈယႂ်ႇၵူၼ်းလူင် တီႈမႅတ်ႉတႃႇဢီးလူ ၵူဝ်လုၵ်ႈလၢင်းလႆႈဢိုပ်း ဢိုပ်းၵိၼ် ဢိုပ်းၼုင်ႈ ဢိုပ်းဝႆႈ ဢိုပ်းၵႂႃႇဢိုပ်းပႆ တၢင်းၼွင်ႇတႃႉၶွင်ပေႃႈမႄႈၼႆႉ မၼ်းတေႃႇတေႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၶၢမ်ႈၼုင်ႈသိၼ်းတူင်ႈလဵဝ် ၵူႈပွႆးပွႆး ဢမ်ႇၶၢမ်ႈၼုင်ႈသိၼ်းမႂ်ႇ ဢမ်ႇၶၢမ်ႈသိုဝ်ႉမႂ်ႇ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵူဝ်လုၵ်ႈလၢင်း ဢမ်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း လႆႈၵိၼ်လႆႈၼုင်ႈ ၼႆႉတၢင်းယိူၼ်ႉၵၼ်ႈၶွင်တၢင်းပဵၼ်ပေႃႈပဵၼ်မႄႈ ၼႃႇ။ လုၵ်ႉမႃးၵၢင်ၼႂ်တဵမ်ၸဝ်ႉ လုၵ်ႈဢွၼ်ႇဢွၵ်ႇၽႃႈမႃး လႆႈၵိၼ်ဢဝ်ဝႃႈ လႆႈၵိၼ်ၶဝ်ႈပုၵ်းၸီႇဢဝ်ဝႃႈ လႆႈၵိၼ်ၶဝ်ႈပုၵ်းဢုၼ်ႇၼေႃႈ ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶဝ်ႈပုၵ်းဝႃႈ ဢဝ်ငႃးၼႆႉ တမ်ၼွၵ်ႈလေႃးတင်းၶဝ်ႈၼဵဝ်လႄႈ မွင်တီႈမွင်တၢင်းၵေႃႈ ပိူၼ်ႈသႂ်ႇၼမ်ႉဢွႆႈၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈဢဝ်ၼွၵ်ႈလေႃးၵၼ်သေလႄႈ ႁဵတ်းပဵၼ်ၶဝ်ႈပုၵ်း ပေႃးမၼ်းလိူဝ်ၵိၼ်ထႅင်ႈ ပိူၼ်ႈၵေႃႈဢဝ်မႃးၸီႇထႅင်ႈ ဢူဝ်ႈ မၼ်းဝၢၼ်လီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ၵမ်ၼၼ်ႉ ပိူၼ်ႈတေလူႇၶဝ်ႈပုၵ်းၵၼ်ၵေႃႈ လိူၼ်ၵမ်မူၼ်း ပီႈၼွင်ႉႁဝ်းၶႃႈ တေၵႂႃႇမူၼ်းပီတေမႃး ၼႂ်းဝၼ်းတီႈ 13 ပီတေမႃးၼႆႉ တေပဵၼ်လိူၼ်ၵမ်မူၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေလူႇၶဝ်ႈမႂ်ႇၼမ်ႉမႂ်ႇ ၸိူဝ်းၸႃႉဢမ်ႇပႆႇလႆႈလူႇ မိူဝ်ႈၽွင်းယၢမ်းလိူၼ်ၸဵင်မူၼ်း ပိူၼ်ႈၵေႃႈမႃးလူႇလိူၼ်ၵမ်မူၼ်း ဢမ်ႇတၼ်းလိူၼ်ၵမ်မူၼ်း ပိူၼ်ႈၵေႃႈၵႂႃႇလူႇလိူၼ်သၢမ်မူၼ်း ပွႆးၶဝ်ႈယႃႇၵူႉၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပဵၼ်ၶိူဝ်း တၢင်းႁၢင်ႈလီ ၽိင်ႈထုင်းၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ပေႃးပဵၼ်လိူၼ်ၵမ်ၼၼ်ႉ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ပွၵ်ႈတေႃႇႁူးလႄႈသွၵ်ႈၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ်ၵမ် ဢမ်ႇဝႃႈၵမ်မႂ်ႇၵမ်လွင်ႈၵေႃႈယဝ်ႉ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမ်ႇလီမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပေႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇယူႇၼႂ်းၵႄႈၵၢင်တၢင်း ၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉငိူင်ႉဝႄႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ မၼ်းမူၺ်ႉလွင်ႈႁိူၼ်းပႃး ၼႂ်းဝၼ်းမိူဝ်ႈၼႆႉ မူၺ်ႉလွင်ႈႁိူၼ်း ဢမ်ႇလီတေၸႃႉႁဵတ်းပွႆးသိုပ်ႇၸတႃႇ ၼႃႈႁိူၼ်းၼႃႈဝၢၼ်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃးထႅင်ႈ မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉ လွင်ႈၼႆႉၵေႃႈ ဢမ်ႇပႆႇလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ ဢလူဝ်ႇလူဝ်ႇ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ 1 ၶမ်ႈ လိူၼ်ၵမ်မႂ်ႇၶိုၼ်ႈ 1 ၶမ်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင် တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈႁဝ်းပရၢတ်ႉထၼႃႇ လႆႈယွၼ်းသူးတွင်းတိူင်ႇ တေထၢပ်ႈ တေထႅင်ႈ တေမျႃႉ တေထွၵ်ႈမျွၵ်ႈၶွင်သႂ်ႇပၼ် ၽူႈလႆႈ တေၸႃႉႁဵတ်းႁႅၵ်ႈႁူပ်ႉထူပ်း ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၶႃႈ။ ပၢႆပေႃးပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 19 ထႅင်ႈ ၸိုဝ်ႈဝႃႈ ထလိထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ်လႄႈ ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉလီၼႃႇၶႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်ၵုၼ်ႇမႂ်ႇ လႆႈလီဢေႃႈ။ လွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉမေႃႈ မေႃႈတဵင်ႇမေႃႈ ၺႃးဝၼ်းၵဝ်ႈၵွင်ထႅင်ႈ တူၺ်းလူး။ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ၼၼ်ႉယဝ်ႉ။ မၼ်းပဵၼ်ပုၼ်ႈၽွၼ်းလီၼႃႇ။ မိူဝ်ႈၼႆႉပဵၼ်ဝၼ်းၸူမ်ၶႃႈ။ တေၸႃႉၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ မိူဝ်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၶူၼ်မၢၵ်ႇႁူဝ်ၵႅပ်ႉတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵေႃႈ လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းလွႆသၵဵတ်း ပီႈၼွင်ႉတၢင်းမေႃႇသၢင်ႇ ပီႈၼွင်ႉသၼ်ၵမ်ႇပႅင်း ပီႈၼွင်ႉမႄႈၸူဝ်ႉသၼ်သၢႆး ပႃႇပႅၵ်ႉၵတိင်ႇတႆးပၢၼ်ၵဝ်ႇ ၸွင်ႇၵိုတ်းဢဝ်ၼႄ ပေႃႈၸေးလေး ပေႃႈသဵင်ႈယဝ်ႉၵေႃႈသဵင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈ။ ၽႂ်ဢိတ်းၼိုင်ႈ 1 ပီ ပေႃးဢွၵ်ႇၼိုင်ႈပွၵ်ႈ ဢိတ်းဢွၵ်ႇၼိုင်ႈပွၵ်ႈ ၵႃႈၼၼ်ႉၵူၺ်း။ တႃႇႁဝ်းတေဝႆႉလူဝႆႉတူၺ်း ဝၼ်းလီဝၼ်းထုၼ်း ၸႂ်ႉတိုဝ်းၵမ် တေလူင်းၼႃႈၵၢၼ်မႂ်ႇလႆႈ ဝၼ်းလႂ်ႁွင်ႉၶႂၼ်မႃးၼႄႇ မႃးၼႄႇ၊ ဝၼ်းလႂ်တေၼုင်ႈၶူဝ်းလဵင်းမႂ်ႇလႆႈလီ ဝၼ်းလႂ်တၢၼ်ႇလီၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈလီ ဝၼ်းလႂ်ဢမ်ႇတၢၼ်ႇလီၵႅတ်း ၸႃႉၸိူဝ်းၼႆႉ ယူႇၼႂ်းပႃႇပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပၢႆပေႃးၶိုင်ပွင်ဢွၵ်ႇမႃး ယူႇၼႂ်းပပ်ႉလဵဝ်ၵၼ် မီးသွင်ၽႃႇသႃႇ မီးတင်းလိၵ်ႈတႆးလႄႈ လိၵ်ႈထႆး။ တူၺ်းလွမ်လူတူၺ်းၽတ်းႁေႃးယဝ်ႉ ပဵၼ်ပုၼ်ႈၽွၼ်းလီ။ တႃႇႁဝ်းၶႃႈပဵၼ်ၽူႈယႂ်ႇၵူၼ်းလူင်ၵေႃႈယဝ်ႉ ႁဝ်းႁဵတ်းတၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ မွင်ပွၵ်ႈလုၵ်ႈလၢင်းလုၵ်ႈလၢၼ် လူဝ်ႇၶၢႆႉတီႈယူႇတီႈၵိၼ်ဝႃႈ ၶဝ်ၶႂ်ႈသိုဝ်ႉၽူင်းၼႃႇလီႇ လူတ်ႉလႃးၵႃးၶီႇဝႃႈ သိုဝ်ႉၶၢႆၸၢၵ်ႈယဵပ်ႉၶူဝ်းဝႃႈ ၶဝ်ၶႂ်ႈၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇဝႃႈ လိူၼ်ၼၼ်ႉတေႁဵတ်းလိူၼ်လႂ်လီ ဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပဵၼ်ၸဝ်ႈၶွင်လႆႈၶႃႈ။ ဢဝ်သိုဝ်ႉလူႇၵၢပ်ႈဢၢပ်ႈပၼ် ၽူႈယႂ်ႇၵူၼ်းလူင် သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူး ၵေႃႈလႆႈလီၼႃႇၶႃႈၼေႃႈ။ 204 ၶၼ် 9 ပျႃး 249 ဝၢတ်ႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၵၼ်တေႃႇတေႃႇၼေႃႈ။ တႃႇတီႈတေတႆႈၵၼ်မိူဝ်ႈၽုၵ်ႈၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉ လုၵ်ႉတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈ မႃးၼႂ်းဝဵင်းလမ်းပုၼ်းၶႃႈ။ ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၼေႃႈ။ တီႈၸွမ်တွင်းမီးၶႃႈ။ တီႈၵျွင်းတီႈႁဝ်းယၢမ်ႈဝႆႉမိူဝ်ႈပူၼ်ႉမႃး တီႈသႅင်ၵႃႇၽီႇ ၵေႃႈဢမ်ႇၸႂ်ႈၶႃႈ။ ႁဝ်းၶႃႈလႆႈဢဝ်ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸွမ်တွင်းၼေႃႈ တေၵႂႃႇတီႈတၢင်းႁွတ်ႈ တၢင်းလွႆတဝ်ႉ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၼႆၵေႃႈ လွင်ႈတႃႇပုၼ်ႈပုၼ်ႈၽွၼ်း သီလူတ်ႉလႃးၵႃးၶီႇဝႃႈ သီထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ ၽူဝ်မေးတေႁဵတ်းဢၢင်ႈႁဵတ်းၽၢင်ႁၢင်ႈၶိူင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈသီလႅင် ဢမ်ႇလႄႉၵၼ်သုင်းသွင်ၸႂ်ႉႁၢင်ႈၶိူင်ႈ တၼင်းလႃႇ ဝၼ်းၸၼ်။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်လႆႈ လႄႉၵၼ်သုင်းသွင်ၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းတၼင်းလႃႇ ဝၼ်းၸၼ် ပဵၼ်ၼင်ႇၼႆၶႃႈ။ တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီတေႃႇတၢင်းပဵၼ်ယူႇ ပၢၼ်ၵူၼ်းႁဝ်း ၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉယႃႇၶေႇၶျႃႇ ပီႈၼွင်ႉႁဝ်းၶႃႈ ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼၼ်ႉ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႁူးၵၢင်ဝၼ်း သိုဝ်ႉၺႃးဝၼ်းပွၵ်ႉတႃႁူးဝၼ်းပုတ်ႉၼၼ်ႉၼေႃႈ သိုဝ်ႉဝၢႆး 6 မူင်းၵၢင်ၼႂ်ဢေႃႈ ဢွၼ်တၢင်း 6 မူင်းၵၢင်ၶမ်ႈ။ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ၵွပ်ႈပိူဝ်ႈဝႃႈ ပဵၼ်ဝၼ်းတီႈမၼ်းသၢၼ်ၶတ်း ဢမ်ႇၵမ်ႉထွၵ်ႈတေႃႇၵၼ် ပိူၼ်ႈထိုင်ဢမ်ႇလႄႉႁဵတ်းၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ ၼၢင်းဢူၺ်း တေၵႂႃႇႁႃၽူႈလႂ် ၼၢင်းဢူၺ်း တေၵႂႃႇႁႃၽူႈလႂ် ဝၼ်းလႂ်ၸၢႆးၵေႃႈယိၼ်းၸူမ်း။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ ၸုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸႂ်။ ပိူၼ်ႈဝႃႈ သုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိူင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸႂ်။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီၶႃႈ ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ထွမ်ႇယိၼ်းၸွမ်းၵၼ်ၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တုၵ်ႉၶမႃးတင်းပီယဝ်ႉ ၼင်ႇႁိုဝ်ၽွၼ်းလီၼၼ်ႉ တေလႆႈပေႃႇမႃးၼႂ်းၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်း ၶွင်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈလွမ်မုၼ်တူၼ်ၸႂ်ပၼ် သေႃးသူၼ်းပိုၼ်ၽႄႈ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းမဝ်ႇၵႃႈ ၵဵဝ်ႇၸႃးထွင်ႇပိူင်းပၼ် သဵၼ်ႈတၢင်းတႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ တေလီတေၵျႃႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈၵၼ်သေလႄႈ ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်း ၶႂ်ႈႁုပ်ႈသိမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၸေး ပီႈၼွင်ႉတႆး ၼင်ႇႁဵတ်းတေႃႇၵေႃႇမၢၼ်ႇလႆႈမႃးယဝ်ႉ ဝႆႉတႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢင်းလုၵ်ႈလၢၼ် သိုပ်ႇသၢၼ်တိုဝ်းၵမ်ၵႂႃႇ ငိုၼ်းၶမ်းဢုၵ်ႉၸႃႇပိၸေးၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ပဵၼ်ပိၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၵေႃႈယဝ်ႉ ၶႅၼ်းတေႃႈယိပ်းယိုၼ်ႈသူင်ႇပၼ် လုၵ်ႈလၢင်းလုၵ်ႈလၢၼ် မီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ႁူႉၸၵ်းဢေႃႈဢေႃႈၶႃႈၶႃႈ တႃႇပဵၼ်ၽွၼ်းလီတေႃႇၶိူဝ်းတႆးႁဝ်းၶဝ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူႈၵႆႇလႆႈ တီႈၼမ်ႉမေႃႇသၢဝ်းဝႃး ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႉတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵႆႇလႆႈ ပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် ရၵ်ႉတႅင်ႇဢေႃႈ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမိူဝ်းပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင်ဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉမိူဝ်ႈၼႆႉၵေႃႈ လႆႈတႆႈဢဝ်ၶိုၼ်းၵၼ်ယဝ်ႉ။ ႁႂ်ႈမင်ႇၵလႃႇလီမင်ႇၵလႃႇမျၢတ်ႈ တၢင်းယူႇလီမၢၵ်ႈမီး ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၼႃႈငၢၼ်း တၢင်းႁၵ်ႉတၢင်းပႅင်း တၢင်းလွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ပၢၼ်ပဵၼ်ၵူၼ်း ႁႂ်ႈမီးၸေးၸုင်ႇတဵမ်ထူၼ်ႈၵၼ်သေလႄႈ ၸႃႉၸိူဝ်းလႆႈသူးတွင်းတိူင်ႇဢဝ်ၽွၼ်းလီ မင်ႇၵလႃႇလီမင်ႇၵလႃႇမျၢတ်ႈ ဝၼ်းမိူဝ်ႈၼႆႉ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တႃႇတီႈတေပဵၼ်မင်ႇၵလႃႇ မုင်ႈငမ်းပၼ် ၸိူဝ်းၸႃႉလႆႈၵူဝ်းၵႆႇတႆႈၵၼ် မိူဝ်ႈၽုၵ်ႈၼႆႉ တႆႈဝႆႈၽြႃးၶၢမ်ႈပီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶၢမ်ႈပီၵၼ်ၵေႃႈ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈတႆႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 31 တႆႈၵၢင်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ 7 မူင်း 9 မိၼိတ်ႉ၊ 8 မူင်း 9 မိၼိတ်ႉ၊ 9 မူင်း 9 မိၼိတ်ႉ၊ 10 မူင်း 9 မိၼိတ်ႉ၊ 11 မူင်း 9 မိၼိတ်ႉ လႆႈ ၶိင်ႇတီႈဢဝ်ၽႆးၸပ်းတဵၼ်းတႆႈ။ တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင် ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလူဝ်ႇဢွၵ်ႇတႃႈပႆတၢင်းၼႄႇ လူဝ်ႇၵႂႃႇၼႂ်းၵႄႈၵၢင်ၵူၼ်းဢိပ်းၵူၼ်းၵိုၼ်းၼႄႇ ၸႃႉၸိူဝ်းၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ မီးတၢင်းၽင်သတိၵၼ် ယႃႇပေလႆႈပဵၼ်ၵူၼ်းၸရိူဝ်ႇၸႃႇလႃႇ ႁဵတ်းၵႃႈဝႃႈၵႃႈပဵၼ် ဢမ်ႇပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်းလႄႈ တေႃႇ တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်းၶွင်ႁဝ်း။ ပေႃးၸိူင်ႉၼင်ႇၼၼ် မူၼ်ႈပျေႃႇၵေႃႈ မူၼ်ႈပျေႃႇယူႇၼႂ်းပိင်ႇၺႃႇၺၢၼ်ႇ၊ မူၼ်ႈပျေႃႇယူႇတီႈဝႃႈ ႁဝ်းႁၢမ်ႈထိင်းတူဝ်ၸဝ်ႈၵဝ်ႇလႆႈ တေပဵၼ်ပုၼ်ႈၽွၼ်းလီၼေႃႈ။ ဝၢႆးပွႆးၵေႃႈ ႁႂ်ႈႁဝ်းလႆႈမူၼ်ႈလႆႈပျေႃႇ၊ ၽွင်းယၢမ်းမီးပွႆးၵေႃႈ လႆႈမူၼ်ႈလႆႈပျေႃႇ။ ဢမ်ႇၸႂ်ႈဝႃႈ မူၼ်ႈပျေႃႇၼႂ်းပၢင်ပွႆး၊ ဝၢႆးပွႆး ၵဝ်ပႅတ်ႈမႂ်း မႂ်းပႅတ်ႈၵဝ်၊ ၵဝ်ပဵၼ်ႁၢင်ႈပဵၼ်မၢႆႈ တႅၵ်ႇယၢႆႈ လႆႈၶၢႆဢုၵ်ႉၸႃႇပိၵ်ႉၸေးၵၼ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ ၸူမ်းၸွမ်းပီႈၼွင်ႉ တၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပိူၼ်ႈပုၵ်ႈၸေႃႇၵူဝ်းၵွႆႇတႆႈမႃး 6 ပီပၢႆ ဢေႃႈ ပေႃးၸေးလေး ၼေႃႈၼေႃႈ။ ယူႇယၢၼ်ၵႆတၢၼ်ႇလႂ် ပိူၼ်ႈၵေႃႈပုၵ်ႈၸေႃႇၶွင်တႄႉတႄႉ၊ ပိူၼ်ႈမႃးပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ဢၼ်ၼႆႉၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ ပဵၼ်ၸဝ်ႈၶွင်ပပ်ႉလႆႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸၢတ်ႈ တေလဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈ ၸွင်ႇလဵင်ႉလႆႈ လႆႈဢေႃႈ၊ မိူဝ်ႈၽုၵ်ႈၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ တေၵႂႃႇလဵင်ႉပီမႂ်ႇၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ၵမ် မႂ်ႇၶိုၼ်ႈ 4 ၶမ်ႈၼၼ်ႉၵေႃႈ လဵင်ႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးဝၼ်းတီႈ 2 ဝၼ်းတီႈ 4 တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း တီႈပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး ၼႂ်းၽွင်းယၢမ်း တေငဝ်ႈလႅၵ်ႈလၢႆႈ ပီသႃႇသၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇၼႆႉၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႈႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႈႁႃႈၸၵ်းသၢၼ် ပုၵ်ႈၸေႃႇၵူဝ်းၵွႆႇလႆႈတီႈၼၼ်ႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇ မိူဝ်ႈၼႆႉၵေႃႈ ဢွၵ်ႇၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႉၼေႃႈ ပီတေမႃးပုၼ်ႉၼေႃႈ ၸင်ႇၵွႆႈဢွၵ်ႇလႆႈၼေႃႈ။ မီးဝၼ်းတီႈ 2 ဝၼ်းတီႈ 4 ဝၼ်းတီႈ 6 ဝၼ်းတီႈ 11 လႆႈလီၼႃႇၶႃႈ။ ၼႂ်းလိူၼ်ၵမ် ၼႂ်းၶၢဝ်းယၢမ်းၸမ်ၸမ်ၼႆႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတီႈ 1 တေသိုဝ်ႉလူတ်ႉလႃးၵႃးၶီႇ ၸွင်ႇလႆႈ ဢမ်ႇလီသိုဝ်ႉၶႃႈ။ ပဵၼ်ဝၼ်းပႅတ်ႇ ၼႂ်းဝၼ်းတဵင်ႇငဝ်ႈၶဝ်ႈ ပီသႃႇသၼႃႇမႂ်ႇ 2568 ဝႃႈ ႁူပ်ႉထူပ်းၺႃး ပွၵ်ႉတႁူး ပဵၼ်ဝၼ်းပႅတ်ႇၶွင်လိူၼ်ၵမ် ဢမ်ႇလီတေၸႃႉႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇၼၼ်ႉၶႃႈ။ ႁူၺ်ႈၶႆႈ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပလုင်ပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵွႆႇလႆႈ တီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ယူႇၵႂႃႇဝၼ်းလႂ်ၵူႈၽဵၼ်ႈ ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼင်ႇတေပၢႆႈၸၢႆး။ ယူႇၵႂႃႇဝၼ်းလႂ်ၵူႈၽဵၼ်ႈ ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼင်ႇတေပၢႆႈၸၢႆး။ ၼၢင်းဢူၺ်း ၸၢႆးၸၢႆးပေႉၵူဝ် ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ။ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ႁႂ်ႈယူႇၵိုၵ်းၵူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆး ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ်။ သူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ တၢႆၸၢႆးပေႉၵူၺ်း။ ယိင်းထဝ်ႈဢွၼ်ပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ။ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ၶႂ်ႈယူႇၵိုၵ်းဢူၺ်း ၶုၼ်ပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူၺ်း။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူၺ်း။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူၺ်း။ သင်ဝႃႈသူ ၸၢႆးၸၢႆးပေႉၵူၺ်းၶႃႈ။ ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ သႅင်မႄႈပႃႈမႃးလီး ပိူၼ်ႈပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈလိုဝ်ႈလႆႈၵိုတ်းၵၼ် မိူဝ်ႈၽုၵ်ႈမိူဝ်ႈႁိုဝ်း 2 ဝၼ်းၼႆလႄႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးတႆႈ ၵၢင်ၶမ်ႈ တင်းၽူဝ်တင်းမေး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူႈၵႆႈလႆႈ တီႈလဵဝ်ၵူၺ်းၶႃႈ။ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမေႇထႃႇ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ယႃႇၶေႇၶျႃႇ။ တႃႇပီႈၼွင်ႉႁဝ်းၶႃႈ တေဢဝ်မႃးဝႆႉၸႂ်တိုဝ်းၵမ် ၼႂ်းပီသႃႇသၼႃႇ 2568 ဝႃႇ ပီတေမႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇဢေႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 31 ၼႂ်းဝၼ်းလိုၼ်းသုတ်း လိူၼ်ႁူဝ်တီႈ 12 ၼႂ်းပီလိုၼ်းသုတ်း ပီသႃႇသၼႃႇ 2567 ဝႃႇ ပီဢင်းၵိတ်ႉ 2024 တေသုတ်းသဵင်ႈဝၼ်းမိူဝ်ႈၽုၵ်ႈယဝ်ႉ။ ဢၢင်ႇၵႃႇ ဝၼ်းၵၢၼ်းတီႈ 31 လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 2 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇတီႈၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ တီႈမႄႈပႃႈဝၼ်းၼႃး။ ဝၼ်းဢၢင်ႇၵႃႇၶိူဝ်းတႆး ဢမ်ႇဝႃႈပဵၼ်ဝၼ်းလီဝၼ်းထုၼ်း ဝၼ်းလီဝၼ်းပႅတ်ႈသေတႃႉၼႆၵေႃႈ ၶိူဝ်းတႆးႁဝ်းပိူၼ်ႈလႄႉၵၼ် တႃႇတီႈတေသိုဝ်ႉၶိူင်ႈၸၢၵ်ႈ ၸဵမ်ဢၼ်ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းႁူႉဝႆႉယဝ်ႉ လုၵ်ႈလၢင်းႁဝ်းတေသိုဝ်ႉ ၽူင်းၼႃႇလီႇ လူတ်ႉလႃးၵႃးၶီႇ သိုဝ်ႉၵမ်းၵေႃႈၵွႆ သိုဝ်ႉလႆႈဝူင်ႈလႆႈလိူၼ် ဢမ်ႇတၼ်းလႆႈထိုင်ပီ လႆႈလူႉလႆႈၵွႆၵႂႃႇတိၵ်းတိၵ်း။ ႁဝ်းပဵၼ်ၽူႈယႂ်ႇၵူၼ်းလူင် တေလႆႈမွၵ်ႇလၢတ်ႈ ဢူဝ်း ဝၼ်းဢၢင်ႇၵႃႇဢမ်ႇလီသိုဝ်ႉလုၵ်ႈ ပႂ်ႉဢဝ်လႄႈ တွင်ႈထၢမ်ပေႃႈၸေးလေးလႄႈ တူၺ်းၼႂ်းပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ၸင်ႇၵွႆႈသိုဝ်ႉလႄႈ ၼင်ႇႁိုဝ်ႁဝ်းတေလႆႈၸႂ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လႄႈ ၼင်ႇႁိုဝ်ႁဝ်းတေဢဝ်မႃးႁႃငိုၼ်းႁႃတွင်းလႆႈလီ ၼႆလူး။ ၸိူဝ်းၸႃႉပိူၼ်ႈၼပ်ႉယမ် ပိူၼ်ႈၵေႃႈပဵၼ်ၽွၼ်းလီၼင်ႇၼႆၶႃႈ။ မိူဝ်ႈၽုၵ်ႈဢမ်ႇလီသိုဝ်ႉၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးဢေႃႈ။ ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်။ ဢမ်ႇလီတေၸႃႉၽဝ်ႁႆႈၽဝ်ၼႃး။ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႈ မေႃႇၶဝ်ႈမေႃႇၽၵ်းဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃး ၽီၵိၼ်မႃဢေႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ။ ၼႂ်းဝၼ်းမိူဝ်ႈၽုၵ်ႈ ၸႃႉၸိူဝ်းၼႆႉ လီငိူင်ႉဝႄႈ။ ပီႈ ပီႈၼွင်ႉႁဝ်းၵႃႈၸိူဝ်းၸႃႉ တွင်ႈထၢမ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈလႆႈမၢႆတွင်းၵၼ်ဝႆႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ၽႂ်ဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ မိူင်းတႆးၵေႃႈ တႆးဝႆႈၽြႃးၶၢမ်ႈပီၽွမ်ႉၵၼ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸွတ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းထူၼ်းၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလီႇ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸွတ်ႇတီႈတၢင်းယၢၼ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းထုၼ်းၶႃႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီၼႃႇ တႃႇၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၵေႃႈၶႅမ်ႉလီၼႃႇ ၵွပ်ႈပိူဝ်ႈတၢင်းဢၼ်ၼႆႉၶႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၵိၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီၶႃႈ။ ယဝ်ႉၵေႃႈ ပဵၼ်ဝၼ်းမႁႃႇသလေႃးၵ လွၼ်ပူၵ်ႇယူႇႁိမ်းၵွင်ၽိုၼ်း ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၵုင်ႇယႂ်ႇၶႃႈ။ သူးတွင်းတိူင်ႇဢဝ်ၵုင်ႇမုၼ်ႁဝ်း ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ သၢႆႇၶူၼ်ႁူဝ် လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႆႈၵၢင်ၶမ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇၶၢႆၵုၼ်ႇ ၸွမ်းၵၢတ်ႇ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ဢွၵ်ႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ်ၼႄႇ။ ပေႃးၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶၢဝ်လႄႈသီလိူင်ၶႃႈ၊ သီၽိူၵ်ႇသီလိူင် ပိူၼ်ႈလႄႇၵၼ်ႁဵတ်းဢၢင်ႈႁဵတ်းၽၢင်ၼုင်ႈ ၺႃးၼႂ်းဝၼ်းဢၢင်ႇၵႃႇ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶွင်ႇၼႄႇ သီလႅင်ၼႄႇ သီပိူၵ်ႇမၢၵ်ႇၸွၵ်း သီၶမ်း သီၼမ်ႉတၢၼ်ႇ ၼမ်ႉသၵျႃး မူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇၼႄႇ သီၶွင်ႇသီၶဵဝ်ၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇယဝ်ႉ။ ပိူၼ်ႈၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈတေၸႃႉၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ တၢင်းၵျၢင်ႉၵမ်ၼပ်ႉယမ် ၶွင်ၶိူဝ်းတႆးႁဝ်း ပဵၼ်ၼင်ႇၼႆၶႃႈ။ ၼင်ႇႁိုဝ်တေမၢၵ်ႈမီးတူဝ်ႈတွၼ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လဵဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃးယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇသင်ၸႂ်ပၼ်ယဝ်ႉ လႆႈၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁႂ်ႈတဵမ်ထူၼ်ႈၸေႉၸုင်ႇ တၢင်းယူႇလီတၢင်းမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢေးလူ မျႃႉထွၵ်ႈမျွၵ်ႈပၼ် ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၸူၵ်ႈလၢပ်ႈငိုၼ်းၶမ်း ၼႃႈၵၢၼ်ၼႃႈငၢၼ်း ဝၵ်းပၢၵ်ႇသၢႆႉမႃး ဝၵ်းပၢၵ်ႇၶႂႃတဝ်ႈ ၶဝ်ႈၵိုၼ်းငိုၼ်းၼမ်ၶမ်းမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုင်ၺႃး သၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶဝ်ႁိုဝ်။